မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉၾ်သီႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃးပဵၼ်ဝၼ်းထီႉ 14 လိူၼ်ထူၼ်ႈထီႉ 6 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉၼႆႉ လၢႆလၢႆၵေႃႉ တေမီးၵႂၢမ်းထၢမ်ဝႃႈ ၸႂ်ႈတႄႉယူႇႁႃႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းတွပ်ႇဝႃႈ ပဵၼ်လွင်ႈတႄႉ တီႈဢၼ်ၵိူတ်ႇၶိုၼ်ႈၼႆၶႃႈ။ ဢွၼ်ႇယိင်းၵေႃႉၼိုင်ႈၶႃႈ ပီႈၼွင်ႉၶႃႈ ဢႃႇယု ဢသၢၵ်ႈ ၸင်ႇႁႃမီး 8 ၶူပ်ႇၵူၺ်းၼႆၶႃႈဢေႃႈ။ မၼ်းၼၢင်းၼႆႉ ၵိၼ်ၶႅၵ်ႇၸွမ်းၽူႈၸၢႆးၵေႃႉၼိုင်ႈ ဢႃႇယု ဢသၢၵ်ႈမီး 40 ပၢႆၼႆၶႃႈ။ ဝၢႆးသေၵိၼ်ၶႅၵ်ႇယဝ်ႉၼႆၵေႃႈ ၽိူဝ်ႇထိုင်မႃးၵၢင်ၶိုၼ်းၼႆႉ ၸႂ်ႈၶႃႈ ၶဝ်ၵေႃႈၵႂႃႇၼွၼ်းၸွမ်းၵၼ်။ ပေႃးဝႃႈၼွၼ်းၸွမ်းၵၼ်ယဝ်ႉၼႆ ဢဝ်ဢွၼ်ႇယိင်းၼႆႉ သဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ ၶႃႈ မိူဝ်ႈဝႃးၼႆႉၵူၺ်းၶႃႈၼေႃႈ ဝၼ်းထီႉ 13 လိူၼ်ထူၼ်ႈ 6 ပီ 2024 ၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မီးဢွၼ်ႇယိင်းၵေႃႉၼိုင်ႈၶႃႈ ပဵၼ်ၵူၼ်းၸၢဝ်းၶိူဝ်းယေႇမႅၼ်ႇၼႆၼေႃႈ ဢႃႇယုဢသၢၵ်ႈမီး 8 ပီၶႃႈ မၼ်းၼၢင်းလူႉသဵင်ႈသၢႆၸႂ်ၵႂႃႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တေလႆႈဝႃႈ ၸိူင်ႉႁိုဝ် လိူတ်ႈဝႃႈသင်ဝႃႈ ၸိူဝ်းၼႆႉ ဢွၵ်ႇၼမ်ႁႅင်းၼႃႇၼၼ်ႉၶႃႈၼႃႇၼေႃႈ။ ၼႂ်းၶမ်ႈၶိုၼ်းတီႈမၼ်းၵိၼ်ၶႅၵ်ႇၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၼၢင်းၼႆႉတႄႉၵေႃႈ ထုၵ်ႇၺႃးတဵၵ်းၸႂ်ႉႁႂ်ႈၵိၼ်ၶႅၵ်ႇၸွမ်းၽူႈၸၢႆး ႁဵတ်းၸိူင်ႉၼႆၶႃႈ။ ယူႇတီႈႁွင်ႈၵၢၼ်ၶၢဝ်ႇၼႂ်းပိုၼ်ႉတီႈၶႃႈၼေႃႈ ၵေႃႈလၢတ်ႈၼႄဝႃႈ လွင်ႈၼႆႉတႄႉၵေႃႈ မၼ်းၵိူတ်ႇၶိုၼ်ႈပဵၼ်တီႈၼႂ်းဝဵင်း မီႇတီႇၸေႇတွၼ်ႇ ႁၢၼ်ႇၸႃႇ တၢင်းပွတ်းၸဵင်ႇႁွင်ႇဝၼ်းတူၵ်း ၶွင်ၸိုင်ႈမိူင်းယေႇမႅၼ်ႇၼႆၶႃႈဢေႃႈ။ ၼၢင်းယိင်းဢွၼ်ႇၵေႃႉၼႆႉ ၸိုဝ်ႈႁွင်ႉဝႃႈ ရႃႇဝၼ်ႇၼႆၶႃႈ။ မၼ်းၼၢင်းထုၵ်ႇၺႃးတဵၵ်းၸႂ်ႉႁႂ်ႈၵိၼ်ၶႅၵ်ႇၸွမ်းၽူႈၸၢႆးၵေႃႉၼိုင်ႈ ႁဵတ်းၸိူင်ႉၼႆဢႃႈ။ ဝၢႆးသေၵိၼ်ၶႅၵ်ႇယဝ်ႉၵေႃႈ ၼွၼ်းၸွမ်းၵၼ် ၼွၼ်းၸွမ်းၵၼ်ၼေႃႈ ၵေႃႈမၼ်းၵေႃႈ သဵင်ႈသၢႆၸႂ်ၵႂႃႇၵမ်းလဵဝ် ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလိုဝ်းလင်လႄႈ ပဵၼ်လွင်ႈတီႈဢၼ် မၢင်ၵေႃႉမၢင်ၵူၼ်းၼႆႉ ပိူၼ်ႈၵေႃႈဢမ်ႇႁၼ်လီၼၼ်ႉၶႃႈၼႃႇၼေႃႈ ၵဵဝ်ႇၵပ်းလူၺ်ႈလွင်ႈ ပိူင်ဝႃႈ ၾိင်ႈဝႃႈ တီႈဢၼ်ၵိူတ်ႇၶိုၼ်ႈလႄႈ တီႈဢၼ်မီးယူႇ တီႈၼႂ်းမိူင်းယေႇမႅၼ်ႇၼႆႉၼႆၶႃႈဢေႃႈ။ တီႈမိူင်းၼႆႉၼႆႉၶႃႈၼႃႇ ဢၼ်ၼႃႈႁိူၼ်းလင်ၼိုင်ႈၼႆႉ ၶဝ်တေမီးလုၵ်ႈၼမ်ႁႅင်းၼႃႇၼႆၶႃႈဢေႃႈ။ ပေႃးဝႃႈၼႃႈႁိူၼ်းဢၼ်လႂ်တေၵႂၢတ်ႇၽၢၼ်ၼၼ်ႉၼႃႇၼေႃႈ ယၢပ်ႇၽိုတ်ႇလွင်ႈယူႇလွင်ႈၵိၼ် ပေႃးဝႃႈၼႆၸိုင် ၶဝ်တေတဵၵ်းႁႂ်ႈလုၵ်ႈယိင်းၶဝ်ၼႆႉ တႄႇၼႃႈႁိူၼ်းၸွမ်းၽူႈၸၢႆး ႁဵတ်းၸိူင်ႉၼႆၶႃႈ။ ပႄႉသမ်ႉဝႃႈ လုၵ်ႈၶဝ်ၼၼ်ႉၶႃႈၼႃႇ ဢႃႇယုဢသၢၵ်ႈ တိုၵ်ႉၵေႃႉလဵၵ်ႉယူႇဝႃႈၼႆသေတႃႉၵေႃႈ ၶဝ်တေတဵၵ်းၸႂ်ႉႁႂ်ႈတႄႇၼႃႈႁိူၼ်းၸွမ်းၽူႈၸၢႆး ႁႂ်ႈၵႂႃႇယူႇၸွမ်းၸဝ်ႈၽူဝ် ႁဵတ်းၼႆၶႃႈၼေႃႈ။ ပိူဝ်ႈတႃႇတေလူတ်းယွမ်းၵႃႈၸႂ်ႉၸၢႆႇ ၼႂ်းၼႃႈႁေႃတေႃႇႁိူၼ်းၼႆၶႃႈ။ ပေႃးယဝ်ႉၵေႃႈ ႁႂ်ႈလႆႈငိုၼ်းတီႈ ပိူၼ်ႈႁွင်ႉဝႃႈ ငိုၼ်းၾၢၵ်ႇမၼ်း တီႈၽူႈၸၢႆး တီႈဢၼ်ပိူၼ်ႈမႃးၾၢၵ်ႇမႃးႁၢင်ႈၼၼ်ႉ ဢဝ်မႃးၸႂ်ႉတိုဝ်း ၼႂ်းၽဝၸၢတ်ႈပၢၼ် ၼႃႈႁိူၼ်းၶဝ်ၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၼႆႉၶႃႈၼႃႇ ယူႇတီႈတၢင်းၾၢႆႇၸွႆႈထႅမ်ၵူၼ်းၸၢတ်ႈၸိုင်ႈလုမ်ႈၾႃႉ UN ၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ ႁူဝ်ၼပ်ႉၵူၼ်း 10.5 လၢၼ်ႉၵေႃႉၼႆၶႃႈၼႃႇ တီႈမိူင်းယေႇမႅၼ်ႇၼႆႉ တင်းသဵင်ႈတင်းမူတ်း တေမီးယူႇမွၵ်ႈ 24 လၢၼ်ႉၵေႃႉ ႁဵတ်းၸိူင်ႉၼႆၶႃႈၼေႃႈ။ တႃႇၵူၼ်း 10.5 လၢၼ်ႉၼႆႉသမ်ႉၼႆႉ ၶဝ်ႁူပ်ႉထူပ်းပၼ်ႁႃ လွင်ႈၵႂၢတ်ႇၽၢၼ် လွင်ႈဢႃႇႁႃႇရတၢင်းၵိၼ် မီးဢမ်ႇၵုမ်ႇထူၼ်ႈ ႁဵတ်းၸိူင်ႉၼႆၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ထႅင်ႈတႃႇႁူဝ်ၼပ်ႉၵူၼ်း 13 လၢၼ်ႉၵေႃႉၼႆႉ ဢမ်ႇမီးၼမ်ႉၸႂ်ႉ ၼမ်ႉဢၼ်မူတ်းမူတ်းသႂ်သႂ် ႁဵတ်းၸိူင်ႉၼႆ ပႃးၸဵမ်လွင်ႈယူႇလွင်ႈၵိၼ် ဢၼ်ၵုမ်ႇထူၼ်ႈၸိူင်ႉၼႆၼႆႉ မၼ်းမီးၼႆၶႃႈၼေႃႈ။ မၼ်းယၢပ်ႇယူႇၵူႈပႃႈၵူႈၾၢႆႇၼႆၶႃႈဢေႃႈ။ တၢင်းၾၢႆႇပၵ်းတႃတူၺ်း သုၼ်ႇလႆႈသုၼ်ႇပဵၼ်ၵူၼ်း ၸၢတ်ႈၸိုင်ႈလုမ်ႈၾႃႉၶႃႈၼေႃႈ HRW ၼႆႉၵေႃႈ လႆႈႁဵၵ်ႈႁွင်ႉႁႂ်ႈတၢင်းၾၢႆႇယေႇမႅၼ်ႇၶဝ်ၼႆႉ ႁႂ်ႈၵိုတ်းလိုဝ်ႈလွင်ႈၾိင်ႈ ဢၼ်တဵၵ်းႁႂ်ႈၼၢင်းယိင်းဢႃႇယုလဵၵ်ႉ လိူဝ်သေ 18 ၶႃႈၼေႃႈ ဢႃႇယုၵေႃႉလဵၵ်ႉလိူဝ် 18 ပီၼႆႉ တႄႇၼႃႈႁိူၼ်း ႁဵတ်းၼႆၶႃႈ။ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇၼႆႉ ပေႃးဝႃႈၶဝ်တႄႇၼႃႈႁိူၼ်း ၶဝ်ဢဝ်ၽူဝ်ၸဝ်ႈၼႃႇ ပေႃးဝႃႈၼႆၸိုင် မၼ်းတေတုမ်ႉယွၼ်ႈတေႃႇပၢႆးပိင်ႇၺႃႇၶဝ်လႄႈ တေႁဵတ်းႁႂ်ႈတုမ်ႉတိူဝ်ႉတုမ်ႉယွၼ်ႈပႃးပၢႆးယူႇလီၶဝ် ႁဵတ်းၸိူင်ႉၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ မၼ်းပဵၼ်ၵၢၼ်ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းႁႅင်းၼႃႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပၼ်ႁႃၸိူင်ႉၼႆၼႆႉ မၼ်းၵေႃႈမီးမႃးႁိုင်ၼႃႇယဝ်ႉၼႆၶႃႈဝႃႈ တေႃႇထိုင်မိူဝ်ႈလဵဝ်ၵေႃႈ ယင်းဢမ်ႇပႆႇၸၢင်ႈႁႃလၢႆးတၢင်းၵႄႈလိတ်ႈမၼ်းလႆႈ ႁဵတ်းၼႆၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ sanook.com ဢွၵ်ႇဝႆႉၼႆၶႃႈ။ ယဝ်ႉလႄႈ လႆႈၵႂႃႇႁႃၶေႃႈမုၼ်းတူၺ်းၼႂ်းတွၼ်ႈၼႆႉၶႃႈၼႃႇ ဢၼ်လုၵ်ႈဢွၼ်ႇတီႈဢႃႇယုလဵၵ်ႉၶႃႈၼေႃႈ ယဝ်ႉၵေႃႈ တဵၼ်ႇၺႃးၸိူင်ႉၼႆၵေႃႈ သဵင်ႈသၢႆၸႂ်ၵႂႃႇၼႆႉ ဢမ်ႇၸႂ်ႈဝႃႈ ဢွၼ်ႇယိင်းၵေႃႉၼႆႉၵူၺ်းၼႆၶႃႈၼေႃႈ။ မိူဝ်ႈပူၼ်ႉမႃးၸိူင်ႉၼႆၵေႃႈ မၼ်းမီးၼႆၶႃႈၼႃႇ။ ၼင်ႇမၢင်ၵေႃႉၼႆႉ ဢႃႇယုၶဝ်တိုၵ်ႉလဵၵ်ႉႁႅင်းၼႃႇ ၸိူင်ႉၼႆ ဢမ်ႇၸႂ်ႈၶႃႈ။ ယဝ်ႉၵေႃႈ ၵႂႃႇမီးလွင်ႈႁူမ်ႈၵၼ်မႃး ၼွၼ်းၸွမ်းၽူႈၸၢႆးၼႆၵေႃႈ ႁဵတ်းႁႂ်ႈႁူင်းလုၵ်ႈၶဝ်ၼႆႉ မၼ်းတႅၵ်ႇၵႂႃႇ မၼ်းၵွႆၵႂႃႇ ၸိူင်ႉၼႆ ယဝ်ႉၵေႃႈ သဵင်ႈသၢႆၸႂ်ၵႂႃႇ လႄႈ ၸိူင်ႉၼႆ ႁဵတ်းၼႆၶႃႈ။ ပေႃးဝႃႈႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်း ၼႂ်းတွၼ်ႈၼႆႉၼႆ မၼ်းၵေႃႈပဵၼ်လွင်ႈတီႈဢၼ်လီၶႂ်ႈႁူႉတိူဝ်းထႅင်ႈ ၸွင်ႇမႅၼ်ႈၶႃႈဝႃႈ ဢေႈ ႁဵတ်းသင်လႄႈ မိူင်းၼႆႉပဵၼ်ၸိူင်ႉၼႆၼႆၶႃႈၼေႃႈ။ လွင်ႈၼႆႉၶႃႈၵေႃႈ လႆႈတွင်ႈထၢမ်တူၺ်း ဢၼ်ပဵၼ်ၽူႈႁူႉၽူႈလဵပ်ႈႁဵၼ်းၶဝ်ၶႃႈၼေႃႈ။ ပိူၼ်ႈၵေႃႈသျႄးၼႄဝႃႈ တီႈမိူင်းဢၼ်ၼႆႉၼႆႉ မၼ်းတေလႆႈဝႃႈၸိူင်ႉႁိုဝ် မၼ်းၵဵဝ်ႇၵပ်းပႃးလွင်ႈသႃႇသၼႃႇၸိူင်ႉၼႆပႃးၼႆၶႃႈဝႃႈၼႃႇ။ ဢၼ်လၢၵ်ႇလၢႆးထႅင်ႈၼႆႉ တီႈမိူင်းၼႆႉၼႆႉ ႁဵတ်းသင်လႄႈ လုၵ်ႈဢွၼ်ႇၼမ်ၼႃႇ ၼႃႈႁိူၼ်းၼိုင်ႈ ၼႃႈႁိူၼ်းၼႆႉၵေႃႈ ၵူၼ်းၼႆႉၼမ်ၼႃႇ။ သင်ၸိူင်ႉၼႆၼႆႉ ယွၼ်ႉပိူဝ်ႈဝႃႈ သႃႇသၼႃႇၶဝ်ၼႆႉ သွၼ်ဝႆႉဝႃႈ တေဢမ်ႇလႆႈၵိၼ်ယႃႈ ယႃႇႁႄႉၵင်ႈသၼ်ႇထေႇ ၸိူင်ႉၼႆ တေဢမ်ႇလႆႈႁႄႉၵင်ႈ ၸိူင်ႉၼႆၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ပေႃးၽူႈယိင်းၽူႈၸၢႆး ဢဝ်ၵၼ်ပဵၼ်ၽူဝ်မေးၵၼ် ယူႇၸွမ်းၵၼ်ၼႆၵေႃႈ တေလႆႈပွႆႇႁႂ်ႈမၼ်းပဵၼ်သၽႃႇဝ ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ၼၢင်းယိင်းၼႆႉၵေႃႈ ၵိူတ်ႇလုၵ်ႈၼမ်ၼႃႇၶႃႈ။ ၼႂ်းၼိုင်ႈ တေလႆႈဝႃႈ ၼိုင်ႈၼႃႈႁိူၼ်း ၼႃႈႁိူၼ်းၼႆႉၵေႃႈ မီးလုၵ်ႈၼမ်ၼႃႇ ႁဵတ်းၸိူင်ႉၼႆ။ ထႅင်ႈဢၼ်ၼိုင်ႈၵေႃႈ ၽူႈၸၢႆးၼႆႉသမ်ႉ မီးသုၼ်ႇမီးမေးလၢႆလၢႆၵေႃႉၼႆၶႃႈဝႃႈၼႃႇ တီႈမိူင်းၶဝ်ၼႆႉ။ ဢၼ်ပဵၼ်တၢင်းၵၢၼ်ၼႆႉလႄႈ သီႇၵေႃႉၼႆၶႃႈဝႃႈ ၶဝ်လႆႈၶႂၢင်ႉမီးမေးၶႃႈၼႃႇ။ သေယဝ်ႉလႄႈ လိူဝ်ၼၼ်ႉၵေႃႈ မီးထႅင်ႈလၢႆၵေႃႉၵေႃႈလႆႈ ပေႃးဝႃႈၾၢႆႇၽူႈၸၢႆးၼၼ်ႉ လဵင်ႉလႆႈ ႁဵတ်းၼႆၶႃႈဢေႃႈ။ ၽူႈယိင်းၼႆႉသမ်ႉ မီးၼႃႈတီႈပုၼ်ႈၽွၼ်း ယူႇတီႈႁိူၼ်းၵူၺ်းၼႆဢေႃႈ။ ယူႇတီႈႁိူၼ်းႁေ ႁဵတ်းၶဝ်ႈႁဵတ်းၽၵ်း သၵ်ႉၶူဝ်း လွႆးလဵင်း ယဵပ်ႉၶူဝ်း ယဝ်ႉၵေႃႈ ပတ်းပတ်းၽဵဝ်ႈၽဵဝ်ႈ လုမ်းလႃးႁိူၼ်းယေး ႁႂ်ႈမူတ်းသႂ် ႁဵတ်းၸိူင်ႉၼႆ။ ၽူႈၸၢႆးသမ်ႉ တေဢဝ်ပုၼ်ႈၽွၼ်း မိူၼ်ၸိူင်ႉဝႃႈ ဢွၵ်ႇၵႂႃႇၼွၵ်ႈႁိူၼ်းႁေၵေႃႈ ၵႂႃႇႁဵတ်းၵၢၼ် ႁႃငိုၼ်း ႁႃတၢင်းၵိၼ်တၢင်းယႅမ်ႉ ၸိူင်ႉၼႆၼႆႉ မႃးလဵင်ႉၵူၼ်းတီႈႁိူၼ်းၼႆၶႃႈ။ ၼၢင်းယိင်းတႄႉၵေႃႈ ဢမ်ႇမီးသုၼ်ႇဢီႈသင်ၼႆၶႃႈၼေႃႈ၊ ဢမ်ႇမီးသုၼ်ႇၵႂႃႇႁဵတ်းၵၢၼ်ၼေႃႈ ၵႂႃႇတၢင်းၼွၵ်ႈလႄႈ ၸိူင်ႉၼႆၵေႃႈ ဢမ်ႇၸၢင်ႈၵႂႃႇ ႁဵတ်းၼႆၶႃႈၼေႃႈ။ လိူဝ်သေဝႃႈ ၵႂႃႇၸွမ်းၸဝ်ႈၽူဝ်ႁႃႉ ၵႂႃႇၸွမ်းၽူႈၸၢႆး မိူၼ်ၸိူင်ႉၵူၼ်းတီႈႁိူၼ်း ႁဵတ်းၼၼ်ၵူၺ်းၼႆၶႃႈၼေႃႈ။ ပေႃးဝႃႈၵႂႃႇႁင်းၵူၺ်းဝႃႈသင်ဝႃႈ ၸိူင်ႉၼႆၵေႃႈ ဢမ်ႇၸၢင်ႈ ႁဵတ်းၼႆဢေႃႈ ပီႈၼွင်ႉၶႃႈ။ ၵမ်းၼႆႉ မၢင်ၸိူဝ်းၵေႃႈ မီးၵႂၢမ်းထၢမ်ဝႃႈ ဢူဝ်ႈ ဢဝ်မေးၼမ် ပေႃးတၢၼ်ႇၼၼ်ႉ ႁၵ်ႉၵၼ်လႄႈဢဝ်ႁႃႉၼႆ မၼ်းဢမ်ႇၸႂ်ႈဝႃႈ ႁၵ်ႉၵၼ်ႁေလႄႈဢဝ်ၼႆၶႃႈၼႃႇ။ မိူၼ်ၸိူင်ႉဝႃႈ ၼၢင်းယိင်းၼႆႉၵေႃႈ မၼ်းတေလႆႈဝႃႈၸိူင်ႉႁိုဝ် မၢင်ပွၵ်ႈမၢင်လႂ်ၼႆႉၵေႃႈ ပေႃးဝႃႈၾၢႆႇၽူႈၸၢႆးၼႆႉ လဵင်ႉလႆႈ လႄႈၸိူင်ႉၼႆၶႃႈၼေႃႈ ၶဝ်ပေႃႈမႄႈၵေႃႈ တေသူင်ႇၵႂႃႇပၼ်ၾၢႆႇၽူႈၸၢႆး မိူၼ်ၸိူင်ႉဝႃႈ ဢဝ်လုၵ်ႈယိင်းၵႂႃႇဢၢပ်ႈပၼ်ႁေ ၼင်ႇၶၢႆလုၵ်ႈယိင်း ၸိူင်ႉၼႆ မၼ်းၶၢႆႉၶၢႆႉပဵၼ်ဝႃႈႁဵတ်းၼၼ် ႁဵတ်းၼႆၶႃႈဢေႃႈ ပီႈၼွင်ႉၶႃႈ။ မၢင်ၵေႃႉၼႆႉ ယင်းဢမ်ႇႁူႉဝႃႈ ၶဝ်တေလႆႈၽူဝ်ၸိူင်ႉႁိုဝ်ၼႃႇၼေႃႈ၊ ၼႃႈတႃၽူဝ်ၶဝ်ပဵၼ်ႁိုဝ်ၼႆၵေႃႈ ဢမ်ႇႁူႉ။ ၶဝ်ႁူႉမိူဝ်ႈဝၼ်းၵိၼ်ၶႅၵ်ႇႁေၵေႃႈ တူၵ်းလူင်းၵၼ်ႁေၵေႃႈ ၵႂႃႇယူႇၸွမ်းၵၼ်ၼႆ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ တီႈၼႂ်းမိူင်းယေႇမႅၼ်ႇၼႆၶႃႈ။ ဢေႃႈ ပီႈၼွင်ႉၶႃႈ တီႈဢၼ်ႁပ်ႉထွမ်ႇယဝ်ႉၶႃႈၼေႃႈ သင်ၸိူဝ်ႉၼင်ႇဝႃႈ ၶႂ်ႈလၢတ်ႈထႅင်ႈ ယဝ်ႉၵေႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းထႅင်ႈၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ပေႃးႁဝ်းၶႃႈမႃးတူၺ်းၼႆ မၼ်းၵေႃႈလီတူၵ်းၸႂ်ၶႃႈၼႃႇ၊ မၼ်းတေၶၢႆႉၶၢႆႉမိူၼ်ၵၼ်တင်း ၶဝ်ႁွင်ႉသင်ၵေႃႈ တၢင်းၾၢႆႇဢႃႇၾၵၢၼ်ႇၶဝ်သင်ၶဝ် ၸိူဝ်းၼၼ်ႉၼႃႇ ၶၢႆႉၶၢႆႉမိူၼ်ၵၼ်ၼႆၶႃႈဝႃႈၼေႃႈ။ မၼ်းၾၢႆႇၼိုင်ႈၵေႃႈ မၼ်းပဵၼ်လွင်ႈတၢင်းယုမ်ႇယမ်တၢင်းသႃႇသၼႃႇ ႁၢင်ႈၸိူဝ်းၼႆႉပႃးၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈ။ မႂ်ႇသုင်ၶႃႈ။